ၼႂ်းၸၢတ်ႈပၢၼ်ႁဝ်းၼႆႉ တေမီးယူႇၵူၼ်းသၢမ်ၵေႃႉ။ ၼႂ်းၵူၼ်းသၢမ်ၵေႃႉၼၼ်ႉလူး တွၼ်ႈတႃႇပီႈၼွင်ႉၶဝ်ၵေႃႉလႂ်မီးၼမ်လိူဝ်သေပိူၼ်ႈ။ သင်ဝႃႈႁဝ်းမီးၵေႃႉထီႉသၢမ်ၼမ်လိူဝ်သေပိူၼ်ႈ ပေႃးဝႃႈၼႆၸိုင် ၸၢတ်ႈပၢၼ်ႁဝ်းၼႆႉ တိုၼ်းတေၶိုၼ်ႈယႂ်ႇ၊ ၸၢတ်ႈပၢၼ်ႁဝ်းၼႆႉ တိုၼ်းတေဢွင်ႇမၢၼ် ႁဵတ်းၵၢၼ်သင်ၵေႃႈတေငၢႆႈလူမ်။ ၵေႃႉထီႉၼိုင်ႈၼၼ်ႉတႄႉ ပဵၼ်ၵူၼ်းဝႆႉမႆႉၼႆၶႃႈ။ ၵူၼ်းဝႆႉမႆႉၼၼ်ႉတႄႉ သင်ဝႃႈၶဝ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း ပေႃးဝႃႈၼႆၸိုင် ၶဝ်ဢမ်ႇယူႇၸွမ်းႁဝ်းႁိုင်ၶႃႈၼေႃႈ။ ဝႆႉမႆႉၼၼ်ႉ သင်ဝႃႈၺႃးလူမ်းထွင်လူမ်းၽတ်ႉၸိုင် ၶဝ်ပေႃးႁူင်ႈတူၵ်းလမ်းတူၼ်ႈမႆႉသေ ၶဝ်ပေႃးႁႅင်ႈႁဵဝ်ႇၵႂႃႇယဝ်ႉၶႃႈၼေႃႈ။ ၶဝ်ယူႇၸွမ်းႁဝ်းၵေႃႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း၊ ၶဝ်ဢမ်ႇယူႇၸွမ်းႁဝ်းႁိုင်။ ၵေႃႉထီႉသွင်ၼၼ်ႉ သမ်ႉတေပဵၼ်ၵူၼ်းၵိင်ႇမႆႉၼႆၶႃႈၼေႃႈ။ ၵူၼ်းၵိင်ႇမႆႉၼၼ်ႉတႄႉ ပေႃးဢဝ်တႃသေတူၺ်းတႄႉ လႅပ်ႈတေၵႅၼ်ႇၶႅင်ယူႇၶႃႈၼႃႇ။ ၵူၺ်းၼႃႇ တီႈတႄႉတႄႉမၼ်းယဝ်ႉ သင်ဝႃႈၺႃးၽူၼ်လူင်လူမ်းလူင် ဢၼ်ႁႃယႂ်ႇဢၼ်ႁႅင်း ပေႃးဝႃႈၼႆၸိုင် ၶဝ်ၽွမ်ႉတွၼ်ႈတႃႇတေႁၵ်းပႅတ်ႈႁဝ်းၵမ်းလဵဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၵိင်ႇမႆႉၸိူဝ်းၼႆႉၵေႃႈ တေဢမ်ႇယူႇၸွမ်းႁဝ်းႁိုင်ၼင်ႇၵွၼ်ႇၶႃႈ။ သင်ဝႃႈၶဝ်ထူပ်းၺႃးပၼ်ႁႃသေၸိူဝ်ႉသေလွင်ႈၵေႃႈ ၶဝ်ၵေႃႈတေႁၵ်းပႅတ်ႈႁဝ်း မိူၼ်ၼင်ႇၵိင်ႇမႆႉၵူၺ်းၶႃႈၼႃႇ။ ၵေႃႉထီႉသၢမ်ၼၼ်ႉတႄႉ တေပဵၼ်ႁၢၵ်ႈတူၼ်ႈမႆႉၼႆၶႃႈ။ ႁၢၵ်ႈတူၼ်ႈမႆႉၼၼ်ႉတႄႉ တိုၼ်းတေယူႇၸွမ်းႁဝ်းၵႂႃႇတေႃႇၸူဝ်ႈသုတ်းပၢၼ်ၶႃႈၼေႃႈ။ သမ်ႉဝႃႈတေၺႃးၽေးယႂ်ႇၶဵၼ်လူင်ၶႃႈယဝ်ႉ ၶဝ်တိုၼ်းတေၽွမ်ႉတွၼ်ႈတႃႇတေယူႇၸွမ်းႁဝ်း၊ ၶဝ်တိုၼ်းတေၽွမ်ႉတွၼ်ႈတႃႇတေၸွႆႈထႅမ်ႁဝ်းၶႃႈၼေႃႈ။ သမ်ႉဝႃႈႁဝ်းထူပ်းလွင်ႈယၢပ်ႇၽိုတ်ႇသင်ၶႃႈယဝ်ႉ ၶဝ်တေဢမ်ႇပွႆႇၽႃႈႁဝ်း။ သမ်ႉဝႃႈႁဝ်းတေလူမ်ႉၼႆၵေႃႈ ၶဝ်ၽွမ်ႉတွၼ်ႈတႃႇတေလူမ်ႉၸွမ်းႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ်ၶဝ်လူး ၼႂ်းၸၢတ်ႈပၢၼ်ၼႆႉ ၵေႃႉထီႉလႂ်ၼမ်လိူဝ်သေပိူၼ်ႈၶႃႈ။ ၵူၼ်းဢၼ်ပဵၼ်ဝႆႉမႆႉၼမ်လိူဝ်သေပိူၼ်ႈႁႃႉ၊ ဢမ်ႇၼၼ် ၵူၼ်းဢၼ်ပဵၼ်ၵိင်ႇမႆႉ၊ ဢမ်ႇၼၼ်ၵေႃႈ ၵေႃႉဢၼ်ပဵၼ်ႁၢၵ်ႈမႆႉၶႃႈႁႃႉ။